မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပီႈၼွင်ႉၶႃႈ တူၺ်းၶႃႈလူး ၼမ်ႉထူမ်ႈၶႃႈၼေႃႈ ထူမ်ႈတႄႉထူမ်ႈဝႃႈ သမ်ႉပေႃးတေပဵင်းၼႃႈဢိုၵ်း ႁဵတ်းၸိူင်ႉၼႆၶႃႈၼႃႇ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈမိူင်းၶႅမ်ႇပူဝ်းတီးယႃးၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လၢႆလၢႆပိုၼ်ႉတီႈ တီႈၼႂ်းဢိူင်ႇမိၼ်းတရၢင်း ဝဵင်းသီႇၼုဝိဝ်း ၸႄႈတွၼ်ႈၽြႃးသီႇၼု မိူင်းၶႅမ်ႇပူဝ်းတီးယႃး လႆႈၵိူတ်ႇၶိုၼ်ႈပိူင်ပဵၼ် ၼမ်ႉထူမ်ႈ ႁိူၼ်းယေးပိုၼ်ႉတီႈ ၵူၼ်းဝၢၼ်ႈၵူၼ်းမိူင်း ယူႇသဝ်း တူၼ်ႈမႆႉၼႆႉၵေႃႈ လူမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ၼမ်ႉၼႆႉၶႃႈ လႆႈလႆၶဝ်ႈထူမ်ႈပိုၼ်ႉတီႈတႅမ်ႇ ၸွမ်းသဵၼ်ႈတၢင်းသၢႆတၢင်းဝႃႈ ထိုင်တီႈတိူဝ်ႉၶိူၵ်ႈ လွင်ႈၵႂႃႇၵႂႃႇမႃးမႃးဝႃႈသင်ဝႃႈ ၸိူဝ်းၼႆႉဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ဢၼ်ၵဵဝ်ႇၶွင်ႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ထတ်းတူၺ်းလွင်ႈလူႉလွင်ႈသုမ်းသေၵေႃႈ ႁၢင်ႈႁႅၼ်းတီႈတေ ယိုၼ်ႈမိုဝ်းပၼ်လွင်ႈတၢင်းၸွႆႈထႅမ်ၵႂႃႇဝႃႈ ႁဵတ်းၸိူင်ႉၼႆ။ လိူဝ်သေၼၼ်ႉၵေႃႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ ပိူဝ်ႈတႃႇႁႂ်ႈၸၢင်ႈလႆႈသတိလႄႈ ႁၢင်ႈႁႅၼ်းႁပ်ႉမိုဝ်းတူဝ်ႈတၼ်းၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈမိူင်းၶႅမ်ႇပူဝ်းတီးယႃးၼႆၶႃႈ။ ဢလူဝ်း ပေႃးဝႃႈၼမ်ႉထူမ်ႈၸိူင်ႉၼႆတႄႉၵေႃႈ သမ်ႉပေႃးၶႂ်ႈလီၵူဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈပဵၼ်ႁိူၼ်းၸၼ်ႉလဵဝ်ၼႆ လႆၶဝ်ႈတၢင်းၼႂ်းမူတ်းယဝ်ႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈပဵၼ်တီႈထၢႆႇဝၢၼ်ႇ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ၽွၼ်းပၢင် လူမ်းလႅင်ႉလူင်မႄႈၶႃႇသေၵေႃႈ ၼမ်ႉလႆၶဝ်ႈထူမ်ႈႁၢဝ်ႈႁႅင်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈၼႂ်းမိူင်းထၢႆႇဝၢၼ်ႇၼႆႉၶႃႈ ၾူၼ်လူင်တူၵ်းႁၢဝ်ႈႁႅင်း ထိုင်တီႈႁဵတ်းႁႂ်ႈၼမ်ႉထူမ်ႈၼၼ်ႉၼႃႇၼေႃႈ။ တၢင်းၾၢႆႇႁွင်ႈၵၢၼ်ၾိင်ႈၾႃႉရႃႇသီႇၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း 15 ပိုၼ်ႉတီႈ ပတ်းပိုၼ်ႉတူဝ်ႈမိူင်းၶႃႈ။ မိူၼ်ၸိူင်ႉၼင်ႇ တီႈဝဵင်းလူင်ထၢႆႇပေႇ လႄႈတင်း ၼိဝ်းထၢႆႇပေႇၼႆႉၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်းတႄႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းပွတ်းတွၼ်ႈၼိူဝ်ႁူဝ်ၶွင်ထၢႆႇပေႇၼႆႉၼႆႉ ၼမ်ႉထူမ်ႈလၢႆလၢႆတီႈၶႃႈၼေႃႈ။ ပိူင်လူင်မၼ်းၼႆႉတႄႉၵေႃႈ တီႈသဵၼ်ႈတၢင်းၼိူဝ်ႁူဝ်သၢႆ 3 ၼႆႉၼႆႉ မီးၼမ်ႉထူမ်ႈၶၢင်ႉၶမ် ထိုင်တီႈသဵၼ်ႈတၢင်းသၢႆတၢင်းၼႆႉ ယဵၼ်းပဵၼ်သီၼမ်ႉတၢၼ် ငၢႆးမိူၼ်ၸိူင်ႉၼင်ႇ မႄႈၼမ်ႉသီလိူင်ၵႂႃႇၶႃႈ။ ဢၼ်ပဵၼ်လႅင်းၵႃးဝႃႈ လူတ်ႉၶိူင်ႈဝႃႈ ဢၼ်ၵိုတ်းဝႆႉ ၸွမ်းတႃႈၸွမ်းတၢင်းလႄႈ ၸိူင်ႉၼႆၵေႃႈ ထုၵ်ႇၺႃးၼမ်ႉထူမ်ႈၶႃႈၼႃႇ။ မၢင်လမ်းၼႆႉ ၼမ်ႉသမ်ႉပေႃးၶႂ်ႈထူမ်ႈပႅတ်ႈသေမူတ်း ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ တီႈသဵၼ်ႈတၢင်းဝဵၼ်တိူဝ်ႇ ၵၢင်ၶျႅၼ်းၸိၼ်ႉလူင် လႄႈတင်းလီၶျၢၼ်းလႄႈ ၸိူင်ႉၼႆၵေႃႈ ၼမ်ႉသုင်ၶိုၼ်ႈမိူၼ်ၵၼ်ၶႃႈ။ ထိုင်တီႈတိူဝ်ႉၶိူၵ်ႈတေႃႇလွင်ႈၵႂႃႇၵႂႃႇမႃးမႃး ၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆၶႃႈ။ တီႈဝဵင်းၼိဝ်းထၢႆႇပေႇ သဵၼ်ႈတၢင်းၸူင်းၶျၢၼ်းၼၼ်ႉၵေႃႈ ၼမ်ႉထူမ်ႈႁၢဝ်ႈႁႅင်း ၵႃးဝႃႈ လူတ်ႉၶိူင်ႈဝႃႈ ယဝ်ႉၵေႃႈ လႅင်းၵႃးလႄႈ ၸိူင်ႉၼႆၵေႃႈ လႆႈလတ်းၵႂႃႇၼႂ်းၵႄႈၼမ်ႉၼၼ်ႉၼႃႇၼေႃႈ သၢႆၼမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ။ မၢင်တီႈၼႆႉ မၼ်းသုင်ႁႅင်းၼႃႇ ဢလႃး ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉပေႃးၵႂႃႇၵႂႃႇမႃးမႃး ယၢပ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မီးၶလိပ်ႉၼိူဝ် ဢၼ်မိူၼ်ၼင်ႇဝႃႈ ၵူၼ်းတီႈဢၼ်ပိူၼ်ႈထၢႆႇႁေၵေႃႈ တၢင်ႇၶိုၼ်ႈၼိူဝ်သိုဝ်ႇတူင်ႇၵူၼ်းဢွၼ်ႊလၢႆႊဝႃႈသင်ဝႃႈ ၸိူင်ႉၼႆၶႃႈ ၵေႃႈႁၼ်ၵႃးလမ်းၼိုင်ႈၶႃႈၼေႃႈ ၵေႃႈလႆႈထွႆဢွၵ်ႇ ပိုၼ်ႉတီႈတီႈၼမ်ႉထူမ်ႈ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉၼႆႉမၼ်းသုင်ႁႅင်းၼႃႇ ဢလႃး ၸိူင်ႉၼႆဢေႃႈ။ ယဝ်ႉၶဝ်ၼႆႉၵေႃႈလၢတ်ႈဝႃႈ ဢမ်ႇတွၼ်ႉယၢမ်ႈႁၼ်ပိုၼ်ႉတီႈတီႈၼႆႈၼႆႉ ၺႃးၼမ်ႉထူမ်ႈႁၢဝ်ႈႁႅင်းၸိူင်ႉၼႆမႃးသေပွၵ်ႈၼေႃႈ။ ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈႁၢဝ်ႈႁႅင်းတႄႉတႄႉၼႆဢေႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆဢေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈလဵဝ်ၼႆႉၼႆႉ မၼ်းမီးလုၵ်ႈလူမ်းလႅင်ႉလူင်ယူႇသွင်လုၵ်ႈၶႃႈ။ လုၵ်ႈလူမ်းလႅင်ႉလူင်ဢၼ်ၼႆႉ မၼ်းလတ်းၽၢၼ်ႇၵႂႃႇၼႆႉ မၼ်းၵႂႃႇ မၼ်းၸမ်ထၢႆႇဝၢၼ်ႇၼေႃႈ။ ဢၼ်ၼႆႉယင်းသွၼ်ႇဝႃႈၵၢမ်ႇလီၶႃႈၼႃႇ ပီႈၼွင်ႉၶႃႈ။ ယွၼ်ႉဝႃႈလူမ်းလႅင်ႉလူင်ၼႆႉ မၼ်းဢမ်ႇဝၢႆႇႁူဝ် မၼ်းမုင်ႈၸူးၼိူဝ်ၵူၼ်ၵမ်းလဵဝ်ၶႃႈ။ မၼ်းဢွမ်ႈၵႂႃႇ ႁဵတ်းၸိူင်ႉၼႆၼေႃႈ မၼ်းလတ်းၵႂႃႇႁိမ်းၸမ် ႁဵတ်းၸိူင်ႉၼႆၵူၺ်း။ ၾူၼ်တူၵ်း ၼမ်ႉထူမ်ႈပေႃးထၢၼ်ႇၼႃႇ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမၼ်းဝၢႆႇၸူးၼႆတႄႉ တေတၢၼ်ႇႁိုဝ်ၵေႃႈဢမ်ႇႁူႉ ႁဵတ်းၼႆၶႃႈဢေႃႈၼေႃႈ။ တူၺ်းၶႃႈလူး လူတ်ႉၶိူင်ႈ လူဝ်ႇလူဝ်ႇလူဝ်ႇ ထူမ်ႈတႄႉထူမ်ႈဝႃႈၶႃႈၼေႃႈ ပီႈၼွင်ႉၶႃႈ။ ၽေးသၽႃႇဝ မိူဝ်ႈလဵဝ်ၼႆႉတႄႉၵေႃႈ မၼ်းႁၢဝ်ႈ မၼ်းႁႅင်း မၼ်းၵႅမ်ႈ ၸိူင်ႉၼင်ႇဝႃႈၼၼ်ႉယဝ်ႉဝႃႈ။ ပိုၼ်ႉတီႈတီႈပီႈၼွင်ႉႁဝ်းၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ ၸွင်ႇၾူၼ်တူၵ်းၶႃႈႁိုဝ်။ တၢင်းမိူင်းႁဝ်းတႄႉၵေႃႈၼႆ ႁႂ်ႈမၼ်းပေႃးလႆႈႁပ်ႉၽွၼ်းတုမ်ႉယွၼ်ႈႁႅင်းႁႅင်းတႄႉၵေႃႈ ဢမ်ႇႁႅင်းၵႃႈႁိုဝ်ၼင်ႇၵဝ်ႇၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈႁႂ်ႈလႆႈႁပ်ႉၽွၼ်းတုမ်ႉယွၼ်ႈယူႇ ၾူၼ်တူၵ်းၸိူင်ႉၼႆၶႃႈဢေႃႈၼႃႇ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်ၶမ်းၶၼ်လႅၵ်ႈငိုၼ်းဢိတ်းၼိုင်ႈၶႃႈ။ လႆႈငိၼ်းၶၢဝ်ႇဝႃႈ ၶၼ်ၶမ်းလူင်း ႁဵတ်းၼႆၶႃႈဝႃႈၼႆၼႃႇ။ လူင်းထိုင်ၵႃႈႁိုဝ် ဢေႈ တူၺ်းၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈၼႃႇ ဢူဝ်းႁူဝ်း လူင်းတႄႉၶႃႈၼႃႇ ၵူႈၵေႃႉ။ ၶမ်းတႅင်ႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ ႁဝ်းၶႃႈတေလႆႈယူႇ 62,750၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 62,950။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 61,488၊ ပေႃးဝႃႈၵႂႃႇသိုဝ်ႉသမ်ႉၼႆၸိုင် 63,750။ မၼ်းလူင်းတႄႉၼေႃႈ ပီႈၼွင်ႉၼေႃႈ၊ ဢမ်ႇႁိုင်သင် တေပဵၼ် 50,000 ပၢႆယူႇၼေႃႈ။ ပၵ်းတႃပႂ်ႉတူၺ်းၶႃႈၼေႃႈ။ ပေႃးဝႃႈမၼ်းလူင်းလူင်းၼႆ ပေႃးမၼ်းထိုင်လၢႆမိုၼ်ႇ ပီႈၼွင်ႉၶဝ်တေသိုဝ်ႉ ယွၼ်းထၢမ်ဢိတ်းၼႆၶႃႈ။ မိူဝ်ႈဝႃးၼႆႉၵူၺ်းၼႆ ၶၼ်ၶမ်းလူင်းၵႂႃႇၼႆႉ 1,400 ဝၢတ်ႇၼႆဢေႃႈ။ ၵမ်းႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,450,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,550,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 8,880,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,990,000။ သႅၼ်းပၢၼ်မႂ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,290,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,390,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 8,730,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 8,830,000 ဝႃႈၸိူင်ႉၼႆဢေႃႈ။ ဢၼ်ၼႆႉပဵၼ် ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၵေႃႈတေလႆႈဝႃႈ ၶၼ်ၶမ်းမိူင်းႁဝ်းၵေႃႈ လူင်းမိူၼ်ၵၼ်ၼေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 765၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆး 100,000 ၼႆႉ တေလႆႈယူႇ 745 ၼႆဢေႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းၼွၵ်ႈမိူင်းလႅၵ်ႈငိုၼ်းၸၢတ်ႈၶႃႈ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈယူႇ 4,370၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,960၊ 1 တေႃႇလႃႇသိင်ႇၵႃႇပူဝ်ႇ လႅၵ်ႈလႆႈ 3,280၊ 1 ယႂၼ်ႇ လႅၵ်ႈလႆႈ 671၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈယူႇ 3,013 ဝၢတ်ႇၶႃႈ။ ပေႃးဝႃႈဢဝ်ငိုၼ်းၸၢတ်ႈသေၵႂႃႇလႅၵ်ႈငိုၼ်းၼွၵ်ႈမိူင်းၼေႃႈ 1 တေႃႇလႃႇၼႆႉ တေလႆႈပၼ်ယူႇ 4,480၊ 1 ယူႇရူဝ်ႇ တေလႆႈပၼ်ယူႇ 5,090၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,380၊ 1 ယႂၼ်ႇ တေလႆႈပၼ်ယူႇ 658 ၶႃႈ၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,094 ဝႃႈၸိူင်ႉၼႆဢေႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းလႄႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။